မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မူၼ်းႁဝ်းၶႃႈၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတူၵ်းယၢမ်းမႅၼ်ႈၼႂ်းဝၼ်းထီႉ 31 လိူၼ်မေႇ ပီ 2024။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငၢဝ်းလၢႆးၼႂ်းမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း သိုၵ်းမၢၼ်ႈၽဝ်ႁိူၼ်းယေးၵူၼ်းမိူင်း တီႈဝဵင်းတီႈတဵမ်ႇ မိူင်းၶျၢင်း ပဵၼ်ၽဝ်ၵႂႃႇမွၵ်ႈ 30 လင်။ တီႈဝဵင်းတီႈတဵမ်ႇ မိူင်းၶျၢင်းၼၼ်ႉ ဝၢႆးလင်ပၢင်တိုၵ်းတင်းသိုၵ်းၶျၢင်းယဝ်ႉ သိုၵ်းမၢၼ်ႈၽဝ်ႁိူၼ်းယေးၵူၼ်းဝၢၼ်ႈ ပဵၼ်ၽဝ်ၵႂႃႇမွၵ်ႈ 30 လင်။ ဝၼ်းထီႉ 27 လိူၼ်မေႇၼႆႉ သိုၵ်းမၢၼ်ႈၶဝ်ႈၽဝ်ႁိူၼ်းၼႂ်းပွၵ်ႉ မဵဝ်ႉမႃႉ ဝဵင်းတီႈတဵမ်ႇ ယၢမ်းဝၢႆးဝၼ်း 4 မူင်းၵမ်းၼိုင်ႈ လႄႈ ပွၵ်ႉႁူဝ်ၶမ်ႈ 6 မူင်းထႅင်ႈၵမ်းၼိုင်ႈ။ ၾႆးလၢမ်းလုၵ်ႉမႆႈယႂ်ႇ ဢမ်ႇမီးၽႂ်ႁတ်းၵႂႃႇၶႄလႄႈ လၢမ်းမႆႈႁိူၼ်းယေးၵႂႃႇတင်းၼမ် မႆႈပႃးလုမ်းၽွင်းငမ်းပွၵ်ႉႁိူၼ်းမႆႉၸိူဝ်းၼႆႉဝႃႈၼႆ။ တီႈဝဵင်းတီႈတဵမ်ႇၼႆႉ ယၢမ်းလဵဝ် ၸုမ်းသိုၵ်းၶျၢင်းပီႈၼွင်ႉၽႅၼ်ယၢၼ်သိုၵ်းသေ ထူဝ်းသိုၵ်းၸိုဝ်ႈသိုၵ်းမၢၼ်ႈ တႃႇယိုတ်းလႆႈဝဵင်းၼႆယူႇ။ ဝၼ်းထီႉ 27 လိူၼ်မေႇ ယၢမ်းၵၢင်ၼႂ်ၼၼ်ႉ သိုၵ်းၶျၢင်းၶဝ်ယိုဝ်းတပ်ႉပၢင်သဝ်းသိုၵ်းမၢၼ်ႈလႄႈ ထိုင်ဝၢႆးဝၼ်းမႃး သိုၵ်းမၢၼ်ႈၶဝ်ႈၽဝ်ႁိူၼ်းယေးၵူၼ်းမိူင်းၼႆယဝ်ႉ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈၶၢဝ်ႇငၢဝ်း ႁူင်းၵႃႇသီႇၼူဝ်ႇ လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ၶွင်ပေႃႈလဵင်ႉၶႄႇ လုၵ်ႉမျႃႉဝတီႇ ၶၢႆႉၵႂႃႇပၵ်းလႅၼ်လိၼ်ထႆးမၢၼ်ႈ ႁႃႈႁူင်း။ တီႈၸႄႈဝဵင်း တီႈသၢမ်ဢူင်း ဢၼ်မၢၼ်ႈႁွင်ႉဝႃႈ ၽြႃးတူင်းသူႇ ၸႄႈဝဵင်းမျႃႉဝတီႇ မိူင်းယၢင်းၽိူၵ်ႇၼၼ်ႉ ႁူင်းတေႃႇလွင်းၵႃႇသီႇၼူဝ်ႇ ဢၼ်ပေႃႈလဵင်ႉၶႄႇၶဝ်မႃးတင်ႈဝႆႉသေ ႁဵတ်းၵၢၼ်လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ လိူင်ႇၼမ်ၵိုၼ်းၶွၼ်ႇမႃးထိုင် သီႇႁႃႈႁူင်းယဝ်ႉဝႃႈၼႆ။ ႁူင်းတေႃႇလွင်းလႄႈ လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊၼႆႉ မီးၼႂ်းပွၵ်ႉသွင်ပွၵ်ႉၼိုင်ႈ ၸွမ်းလႅၼ်လိၼ်တႆးထႆးမၢၼ်ႈၼႆယူႇယဝ်ႉ။ တပ်ႉသိုၵ်းယၢင်းၽိူၵ်ႇ KNU ပိုၼ်ၽၢဝ်ႇႁႂ်ႈၸုမ်းလွၵ်ႇလႅၼ်ၵိၼ်ငိုၼ်း ဢွၵ်ႇပိုၼ်ႉတီႈၶဝ်ၵုမ်းၵမ် ဝၼ်းထီႉ 1 လိူၼ်မေႇၼႆႉ ႁႂ်ႈပဵၼ်ဝၼ်းလိုၼ်းသုတ်းၼႆလႄႈ ဝၢႆးၼၼ်ႉမႃး ၸုမ်းပေႃႈလဵင်ႉၶႄႇၸိူဝ်းၼႆႉ ဢွၼ်ၵၼ်ၶၢႆႉၵႂႃႇယူႇတၢင်းဝဵင်း ၸေႇတီႇသၢမ်ဢူင်းမူတ်းဝႃႈၼႆ။ ပူၼ်ႉမႃးဝၼ်းထီႉ 27 ၼႆႉ ပလိၵ်ႈၸႄႈတွၼ်ႈၽင်ႇမျႃႉဝတီႇ ယင်းတီႉလႆႈၶွမ်ႇပိဝ်ႇတိူဝ်ႇလႄႈၾူၼ်း ၶိူင်ႈၸႂ်ႉၾႆးၾႃႉ ဢၼ်ၵဵဝ်ႇတင်းၵၢၼ်ဢွၼ်ႊလၢႆႊၼၼ်ႉတင်းၼမ် တီႈလၢၼ်ႇလႅၼ်လိၼ် ၸေႇတီႇသၢမ်ဢူင်းၼၼ်ႉ လူးၵွၼ်ႇ ၶၢဝ်ႇယၢင်းၽိူၵ်ႇဢွၵ်ႇဝႆႉၼင်ႇၼႆ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈၶၢဝ်ႇငၢဝ်း ပလိၵ်ႈမၢၼ်ႈဢမ်ႇလဵင်ႉတၢင်းၵိၼ်ဢိမ်ႇလႄႈ ၵူၼ်းတူၵ်းၶွၵ်ႈ တီႈမိူင်းယၢင်းလႅင် ပဵၼ်တၢင်းပဵၼ်ၼမ်။ တီႈမိူင်းယၢင်းလႅင် ၸႄႈဝဵင်းလွႆၶေႃၼၼ်ႉ ပလိၵ်ႈမၢၼ်ႈလူတ်းယွမ်းတၢင်းၵိၼ်ယမ်ႉ ဢၼ်ၸႅၵ်ႇပၼ်ၵူၼ်းတူၵ်းၶွၵ်ႈလႄႈ ႁဵတ်းႁႂ်ႈၵူၼ်းတူၵ်းၶွၵ်ႈဢမ်ႇလႆႈဢႃႇႁႃႇရတဵမ်ထူၼ်ႈ ဢွၼ်ၵၼ်ၸပ်းတၢင်းပဵၼ်ဢမ်ႇယွမ်း 20 ၵေႃႉယဝ်ႉဝႃႈၼႆ။ တီႈၶွၵ်ႈလူင်ဝဵင်းလွႆၶေႃၼႆႉ ႁၢမ်ႈပီႈၼွင်ႉမႃးသူႇၸႂ်ၵူၼ်းတူၵ်းၶွၵ်ႈ ၸဵမ်မိူဝ်ႈပီၵၢႆ လိူၼ်ဢေႃးၵၢတ်ႉ။ ဝၢႆးၼၼ်ႉ ၾၢႆႇတၢင်းပလိၵ်ႈၵုမ်းၶွၵ်ႈ လူတ်းတၢင်းၵိၼ်တၢင်းယမ်ႉ ဢၼ်ၸႅၵ်ႇလဵင်ႉၵူၼ်းတူၵ်းၶွၵ်ႈထႅင်ႈ ႁဵတ်းႁႂ်ႈၵူၼ်းပဵၼ်တၢင်းပဵၼ်တွင်ႉတၢႆၽၢၵ်ႇ တၢင်းပဵၼ်ၶၢဝ်းယၢဝ်းၸိူဝ်းၼႆႉၼမ်မႃး။ ၸိူဝ်းပဵၼ်ဝႆႉၵေႃႈ ပဵၼ်ၵိၼ်းလိူဝ်ၵဝ်ႇထႅင်ႈ ၸိူဝ်းပဵၼ်ဢၼ်လီမႆႈၸႂ်ၼႆ ၸုမ်းလူတူၺ်းၵူၼ်းတူၵ်းၶွၵ်ႈၵၢၼ်မိူင်း မိူင်းယၢင်းလႅင် KPPA လၢတ်ႈတီႈသိုဝ်ႇၶၢဝ်ႇယၢင်းလႅင်ဝႆႉၼင်ႇၼႆ။ လိုၼ်းသုတ်း ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ သင်ဝႃႈပီႈၼွင်ႉၶဝ်ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။